တၼ်ႁႃပဵၼ်ၸိူဝ်ႉၶွင်ၵၢၼ်ၵိူတ်ႇ။ ၽြႃးပဵၼ်ၸဝ်ႈႁေႃးၼႄတီႈၸဝ်ႈဝတ်ႉသပုင်ႇၼႃးဝႃႈ ဝတ်ႉသ ႁဝ်းၸိုင်ပၼ်ႇၺၢတ်ႈ ပၼ်ႇၺႃႇတိ လွင်ႈၵိူတ်ႇၶိုၼ်ႈတွၼ်ႈတႃႇ ၽူႈဢၼ်တိုၵ်ႉမီးဢုပႃႇထၢၼ်ႇယူႇ ၸ ဢုပႃႇထႃႇၼသ်သ ဢမ်ႇၸႂ်ႈတွၼ်ႈတႃႇ ၽူႈဢၼ်ဢမ်ႇမီးဢုပႃႇထၢၼ်ႇ။ ဝတ်ႉသ မိူၼ်ၸိူင်ႉၼင်ႇၾႆး ဢၼ်မီးၸိူဝ်ႉ ၸိုင်လုၵ်ႉပုင်ႈၶိုၼ်ႈလႆႈ။ ဢၵိ ၸ ဢုပႃႇထႃႇၼေႃး ၸရတိ ဢၼ်ဢမ်ႇမီးၸိူဝ်ႉၵေႃႈ လုၵ်ႉပုင်ႈၶိုၼ်ႈဢမ်ႇလႆႈ။ ဢုပမႃႇၼႆႉၸိူင်ႉႁိုဝ်ၵေႃႈ ဢုပမႃႇၸိူင်ႉၼၼ်။ ဝတ်ႉသ ႁဝ်းၸိုင်ပၼ်ႇၺၢတ်ႈ လွင်ႈၵိူတ်ႇၶိုၼ်ႈတွၼ်ႈတႃႇ ၽူႈဢၼ်တိုၵ်ႉမီးဢုပႃႇထၢၼ်ႇယူႇ ဢမ်ႇၸႂ်ႈတွၼ်ႈတႃႇ ၽူႈဢၼ်ဢမ်ႇမီးဢုပႃႇထၢၼ်ႇ။ ဝတ်ႉသပုင်ႇၼႃး တွင်ႈထၢမ်ၽြႃးပဵၼ်ၸဝ်ႈထႅင်ႈဝႃႈ ၸဝ်ႈၵေႃးတမ ၽူႈႁိူဝ်ႈႁိူင်း ပေႃးမိူဝ်ႈလႂ် ပဵဝ်ၾႆး ထုၵ်ႇလူမ်းၽတ်ႉလုတ်ႈပိဝ်ၵႂႃႇၵႆ မိူဝ်ႈၼၼ်ႉ ၸဝ်ႈၵေႃးတမ ၸိုင်ပၼ်ႇၺၢတ်ႈဝႃႈ ဢီႈသင်ပဵၼ်ၸိူဝ်ႉၶွင်ပဵဝ်ၾႆးၼၼ်ႉ ပေႃးဝႃႈ မိူဝ်ႈၼၼ်ႉယင်းတိုၵ်ႉမီးၸိူဝ်ႉယူႇ။ ၽြႃးပဵၼ်ၸဝ်ႈတွပ်ႇဝႃႈ ဝတ်ႉသ မိူဝ်ႈလႂ်ပဵဝ်ၾႆးထုၵ်ႇလူမ်းၽတ်ႉပိဝ်ၵႂႃႇၵႆ ႁဝ်းၸိုင်ပၼ်ႇၺၢတ်ႈပဵဝ်ၾႆးၼၼ်ႉဝႃႈ မီးလူမ်းၼၼ်ႉလႄႈ ပဵၼ်ၸိူဝ်ႉၾႆး။ ဝတ်ႉသ ၵွပ်ႈဝႃႈမိူဝ်ႈၼၼ်ႉ လူမ်းၸိုင်ပဵၼ်ၸိူဝ်ႉၶွင်ပဵဝ်ၾႆးၼၼ်ႉ။ ဝတ်ႉသ ထၢမ်ၽြႃးပဵၼ်ၸဝ်ႈထႅင်ႈဝႃႈ ၸဝ်ႈၵေႃးတမ ၽူႈႁိူဝ်ႈႁိူင်းၸဝ်ႈၶႃႈ ပေႃးမိူဝ်ႈလႂ် သတ်းပိုၼ်ႉပွႆႇပႅတ်ႈတူဝ်ၶိင်းၼႆႉလႄႈ ဢမ်ႇပႆႇၵိူတ်ႇၶိုၼ်ႈ လူၺ်ႈၵႃႇယတၢင်ႇပိူင် မိူဝ်ႈၼၼ်ႉ ၸဝ်ႈၵေႃးတမ ၸိုင်ပၼ်ႇၺၢတ်ႈဢီႈသင်ပဵၼ်ၸိူဝ်ႉၶွင်သတ်းၼၼ်ႉ ပေႃးဝႃႈမိူဝ်ႈၼၼ်ႉယင်းတိုၵ်ႉမီးၸိူဝ်ႉယူႇ။ ၽြႃးပဵၼ်ၸဝ်ႈတွပ်ႇဝႃႈ ဝတ်ႉသႃႇ မိူဝ်ႈလႂ်သတ်းပိုၼ်ႉပွႆႇပႅတ်ႈတူဝ်ၶိင်းၼႆႉလႄႈ ဢမ်ႇပႆႇၵိူတ်ႇၶိုၼ်ႈလူၺ်ႈတူဝ်ၵႃႇယတၢင်ႇပိူင်ၸိုင် ႁဝ်းၵၢဝ်ႇသတ်းၼႆႉဝႃႈ မီးတၼ်ႁႃၼၼ်ႉလႄႈပဵၼ်ၸိူဝ်ႉ ၵွပ်ႈဝႃႈမိူဝ်ႈၼၼ်ႉ တၼ်ႁႃၸိုင်ပဵၼ်ၸိူဝ်ႉၶွင်သတ်းၼၼ်ႉ။